မိူဝ်ႈၼႆႉပဵၼ်ဝၼ်းထီႉ 5 ယဝ်ႉလႄႈၼႆႉ ၸိူဝ်းတီႈမီးလၢႆးလႆႈတီႈၼႂ်းဝႅပ်ႉသၢႆႉၼႆႉ ယႃႇလိုမ်းဢဝ်တီႈ ဢီးရႅတ်ႉၶဝ် ႁႂ်ႈပဵၼ် SCM point ၶႃႈၼႃႇၶႃႈ။ ၵေႃႈ သိုပ်ႇတႃႇ 15 ဝၼ်းၼႆႉ ၶိုၼ်ႈမႃး 36,024 လႄႈၼႆႉ ၵူႈၵေႃႉၵေႃႈ ယိုၼ်းၶိုၼ်းၵႂႃႇၸႅတ်ႈတၢင်းတူဝ်ၸဝ်ႈၵဝ်ႇၶႃႈၼႃႇ။ ဢွၼ်တၢင်းသုတ်းၵေႃႈ ၶဝ်ႈမႃးတီႈၼႂ်းဝႅပ်ႉသၢႆႉသုၼ်ႇတူဝ်ၸဝ်ႈၵဝ်ႇၶႃႈ။ ယဝ်ႉၵေႃႈ တီႈႁင်းၶႃႈၵေႃႈ တေၶိုၼ်ႈမႃးယူႇၼႆႉၶႃႈၼႃႇ 36,024.50 ဢေႃႈ 35 သတၢင်ႇ။ ပေႃးၼၼ်ၼႆ ႁဝ်းတေလႆႈၶိုၼ်းႁႄႉ ႁႂ်ႈမၼ်းၶိုၼ်ႈမႃးပဵၼ် SCM point တီႈၼႆႈလႃႇၼႆၵေႃႈ တဵၵ်းၶဝ်ႈတီႈၼႆႈၼႆႉၶႃႈ ဢူၼ်း ECOMM ၼႆႉၶႃႈၼႃႇ။ တဵၵ်းၶဝ်ႈတီႈၼႆႈ ပုပ်ႉ တဵၵ်းၶဝ်ႈတီႈၼႆႈၶႃႈ။ ၶဝ်ႁႄႉဢွၵ်ႇသဵင်ၼႆႉ တဵၵ်းၶဝ်ႈတီႈၼႆႈ ယဝ်ႉၵေႃႈၼႆႉ ႁဝ်းတေႁၼ်ႁူဝ်ၼပ်ႉငိုၼ်းဝႃႈ တီႈႁိမ်းၼႆႉၶႃႈၼႃႇ မၼ်းတေမီးဝႆႉ 30,000 ပၢႆၼႆႉ။ ပေႃးၼႆ ႁဝ်းၶႂ်ႈဢဝ်သႂ်ႇပွၵ်ႈဢိတ်းၵေႃႈလႆႈ ဢမ်ႇၸႂ်ႈၵေႃႈ ၶႂ်ႈဢဝ်သႂ်ႇတင်းမူတ်းၵေႃႈလႆႈ။ ၼႄႉၼမ်းဝႃႈ ပေႃးဝႃႈဢမ်ႇၸႂ်ႈပၢၼ်ၸဝ်ႈၵဝ်ႇ ႁႂ်ႈၵေႃႈၵွင်ႉဝႆႉ ၼႆ ႁဝ်းသမ်ႉဢဝ်မႃးပုင်ႇတိၼ်ႁႂ်ႈၶဝ်ႈဝႆႉၼႆ ၸူးၶိုၼ်းဢဝ်ၶိုၼ်ႈတီႈၼႂ်း SCM point တင်းမူတ်းၶႃႈၼႃႇ။ ယဝ်ႉၵေႃႈ ၸိူဝ်းတီႈဢၼ်ပဵၼ် မီးလၢႆးလႆႈယဝ်ႉယဝ်ႉ တင်းတိုၵ်ႉမီးလၢႆးလႆႈမႂ်ႇမႂ်ႇ ႁႂ်ႈၵေႃႈၼႆ ပႆႇယၢမ်ႈတၢင်ႇဢေႇၵသၢၼ်သင်သင် ႁႂ်ႈပွၵ်ႈၵေႃႈၼႆ ၸူးၶိုၼ်းၼႅတ်ႈတၢင်ႇဝႆႉၶႃႈ။ ယွၼ်ႉပိူဝ်ႈသင်လႃႇၼႆ ပေႃးဝႃႈႁဝ်းၼၢၼ်းတၢင်ႇ ၼႆၵေႃႈ မၼ်းၵေႃႈလူဝ်ႇလႆႈပႂ်ႉပဵၼ် 1 လိူၼ် ႁႂ်ႈၵွၼ်ႇၵႆႈၶိုၼ်း တွင်ႈၵႆႈၶိုၼ်းလႆႈၶႃႈၼေႃႈ။ တွင်ႈၵႆႈငိုၼ်း တီႈၼႆႈ တွင်ႈၵႆႈၶိုၼ်းမႃးၼႂ်း ဢီးဝေႃးလႅတ်ႉလႆႈၼႆ တွင်းဝႃႈ ယႃႇပေပႂ်ႉၶႃႈၼၼ်ႉၼႆၵႃႈ ယႃႇပေၸိူင်ႉထိုင်ၼႆၵႃႈ ပေႃးဢမ်ႇၼၼ်ၼႆ ပႂ်ႉထႅင်ႈ 1 လိူၼ် မၼ်းတိုၵ်ႉတေၵႂႃႇၼႃႇၶႃႈၼႆႉ တေထိုင် 36,000 ပၢႆၶႃႈၼႆႉၶႃႈ ၵေႃႈတေဢဝ်ၶိုၼ်ႈၶႃႈၼႃႇ။ ပေႃးဝႃႈႁဝ်းမႃးသႂ်ႇတီႈငိုၼ်းတီႈႁိမ်းၼႆႉၼႆႉ ငိုၼ်းတီႈႁိမ်းၼႆႉၼႆႉ ႁဝ်းၶိုၼ်းမႃးသႂ်ႇ ၸုတ်ႇသတၢင်ႇၼႆႉ ယႃႇပေပိူမ်ႈသႂ်ႇဢဝ်ၶႃႈ။ ၵေႃႈမႃးတူတ်ႇသွပ်ႇ တီႈဢီႈသင်ၵေႃႈ ႁူႉ တီႈဢင်းၵိတ်ႉၵေႃႈ တဵၵ်းတီႈႁိမ်းၼႆႉၶႃႈလႃႈ တူဝ်သွမ်ႇသွမ်ႇ တူဝ်ထီႉၼိုင်ႈၼႆႉၶႃႈၼႃႇ။ မၼ်းဝႃႈႁင်ၵေႃႈ တဵၵ်းသႂ်ႇလႃႈ တဵၵ်းသႂ်ႇတူဝ်ထီႉၼိုင်ႈၼႆႉ ယဝ်ႉၶိုၼ်းမႃးတဵၵ်းသႂ်ႇတူဝ်ဢၼ်သွမ်ႇႁႅင်းႁႅင်းၼႆႉၶႃႈၼႃႇ။ တဵၵ်းပုပ်ႉၼႆၵေႃႈ မၼ်းၸၢင်ႈၶိုၼ်ႈမႃးပၼ်ႁဝ်းယဝ်ႉၶႃႈ။ တႃႇမိူဝ်ႈၼႆႉ ဝၼ်းထီႉ 12 ဝၼ်းထီႉ 5 ၶႃႈၼႃႇ။ လိူၼ်ထီႉ 12 ဝၼ်းထီႉ 5 မၼ်းၵေႃႈၶိုၼ်ႈမႃးပၼ်ႁဝ်းယဝ်ႉ။ ယဝ်ႉၵေႃႈ ပေႃးမၼ်းၶိုၼ်ႈမႃးပၼ်ႁဝ်းယဝ်ႉၼႆ ႁဝ်းၵေႃႈၶိုၼ်းမႃးတူၺ်းလႆႈတီႈတၢင်းၼိူဝ်ၼႆႉၶႃႈၼႃႇ။ မိူဝ်ႈၵႆႈ မၼ်းတေမီးဝႆႉၸၢၵ်ႇတီႈၼႆႈၶႃႈၼႃႇ။ ၼႆႉ တီႈၼႆႈ တေမီးဝႆႉၸၢၵ်ႇတီႈၼႆႈၼႆႉ မၼ်းၵေႃႈၶိုၼ်ႈမႃးတီႈၼိူဝ်ၼႆႉလႄႈၼႆႉ မီးတီႈၼႆႈ ႁႂ်ႈၵေႃႈၶိုၼ်ႈမႃးတီႈၼိူဝ်ၼႆႉ SCM point။ ပေႃးၼၼ်ၼႆၵေႃႈ ယႃႇပေလိုမ်းၵႂႃႇလႅၵ်ႈၵၼ်ၶႃႈၼႃႇ။ ၼႆႉၵေႃႈတေပဵၼ်မၢႆဝႅပ်ႉသၢႆႉၶႃႈ ၼၢင်းၼူၼ်းၶမ်းၼႆၶႃႈ။ ၶိုၼ်းဢွၼ်ၵၼ်ၵႂႃႇၸႅတ်ႈတူၺ်း ႁင်းၽႂ်ႁင်းမၼ်းၶႃႈ။ ၸိူဝ်းတီႈဢမ်ႇပႆႇလႆႈတၢင်ႇဢေၵသၢၼ် တွၼ်ႈတႃႇဢမ်ႇပႆႇလႆႈတၢင်ႇပၢၼ်ႇ ၸိူဝ်းတီႈလႆႈငိုၼ်းမႂ်ႇမႂ်ႇၵေႃႈၼႆ ၸူးၶိုၼ်းဢႅတ်ႉမႃးတီႈၼႆႈ တီႈၶႃႈႁႂ်ႈၵေႃႈလၢတ်ႈၵေႃႈလႆႈ ဢမ်ႇၸႂ်ႈၵေႃႈ ၶိုၼ်းဢႅတ်ႉၵႂႃႇတီႈဢပ်ႉလၢႆးၸဝ်ႈၵဝ်ႇ ႁႂ်ႈၵေႃႈၵႂႃႇလၢတ်ႈၶႃႈၼႃႇဝႃႈ တေတၢင်ႇဢေၵသၢၼ်တၢင်ႇပၢၼ်ႇၼႆၶႃႈ။ ပေႃးဢမ်ႇၸႂ်ႈၼႆ မၼ်းတေလႆႈပႂ်ႉ 1 လိူၼ်ၼႆ တၢင်ႇၵႆႉၶိုၼ်းဢဝ်ၶိုၼ်းလႆႈ မၼ်းပဵၼ်ၸိူင်ႉၼႆၼႃႇ။ ဢဝ်ပၢၼ်ႇၸဝ်ႈၵဝ်ႇမႃးၵွင်ႉၵေႃႈယဝ်ႉ ဢမ်ႇၸႂ်ႈၵေႃႈ တေဢဝ် ယွၼ်ႉပိူဝ်ႈပဵၼ်မႃးပွင်ႇတိၼ်လႄႈၼႆ ၸူးၶိုၼ်းဢဝ်ပၢၼ်ႇတၢင်ႇဢၼ်ၵွင်ႉၵေႃႈယဝ်ႉ မၼ်းၸူးတေလႆႈပႂ်ႉ 1 လိူၼ်ၶႃႈ။ ၵွပ်ႈၼၼ်လႄႈ ၵႂႃႇၸႅတ်ႈၵၼ်ၵူႈၵေႃႉၶႃႈ။ ပေႃးဢမ်ႇၼၼ်ၼႆ မၼ်းတေမႃးယူႇတီႈၼႆႈၼႆႉ မၼ်းတေယူႇပၼ်တႃႇ 5 ဝၼ်းၶႃႈၼႃႇ။ ပေႃးဝႃႈလိူဝ်ႁႂ်ႈၼၼ်ႉယဝ်ႉၵေႃႈ မၼ်းပႆၶဝ်ႈၵႂႃႇတီႈၼႂ်းပၢၼ်ႇ ပေႃးဝႃႈလိူဝ်ႁႂ်ႈၼၼ်ႉယဝ်ႉၵေႃႈ မၼ်းၸူးၶိုၼ်းတေၵႂႃႇလႆၵႂႃႇတီႈၼႂ်းပၢၼ်ႇ တီႈဢၼ် တီႈၼႆႈၼႆႉ မၼ်းတေမႃးယူႇပၼ်တႃႇ 5 ဝၼ်းၶႃႈၼႃႇ။ ပေႃးဝႃႈလိူဝ်ႁႂ်ႈၼၼ်ႉၵေႃႈ မၼ်းၸူးတေမႃးၶဝ်ႈၵႂႃႇပဵၼ်တီႈၼႂ်းပၢၼ်ႇ တီႈပီႈၼွင်ႉၶဝ်ၵွင်ႉဝႆႉၼၼ်ႉ တေပဵၼ်ၸိူင်ႉၼၼ်ၶႃႈ။ ၵွပ်ႈၼၼ်လႄႈ ၸူးၶိုၼ်းၵႂႃႇၸႅတ်ႈတူၺ်းၵၼ်ၶႃႈ။ ပေႃးဝႃႈမၼ်းၵႂႃႇထိုင်တီႈၸၼ်ႉဝႃႈ လႆၶဝ်ႈတီႈၼႂ်းပၢၼ်ႇၼႆ မၼ်းတေလႆႈယုင်ႈယၢင်ႈႁႂ်ႈၵေႃႈ မိူၼ်ၸိူင်ႉလႆႈၸႂ်ႉၶၢဝ်းယၢမ်းတွၼ်ႈၼႃႇတီႈ ၸႅတ်ႈၸႅတ်ႈထတ်းထတ်းသင်သင် မၼ်းသုၵ်ႉသၵ်ႉဢႃႇ ဝႃႈ ပေႃးဝႃႈႁဝ်း မၼ်းၶိုၼ်ႈမႃးႁႂ်ႈႁဝ်းလႆႈဢဝ်ၶိုၼ်ႈတီႈၼႂ်း SCM point ၵမ်းသိုဝ်ႈတႄႉ မၼ်းယုင်ႈယၢင်ႈႁၢင်ႈၵႃႈ ဢၼ်ၼႆႉဢၼ်ၼိုင်ႈၶႃႈၼႃႇ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။ ဝၼ်းထီႉ 5 ယဝ်ႉလႄႈ ယႃႇလိုမ်းၸႅတ်ႈၶႃႈၼႃႇ၊ ယႃႇလိုမ်းၸႅတ်ႈၶႃႈၼႃႇ။